မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈ 30 ပီပူၼ်ႉမႃး ၼႂ်းၸိူဝ်ႉၸၢတ်ႈၸၢဝ်းၶိူဝ်းတႆး ပဵၼ်လီႁိုဝ်ႁၢႆႉၸႃႉမႃး ဢၼ်ဝႃႈၼႆႉ ပေႃးယူႇၸဵင်ႇၵၢၼ်မိူင်းတူၺ်းတႄႉ ၵႃႈတေလႆႈဝႃႈ မိူၼ်ၼၼ်မိူၼ်ၼၼ်ၵူၺ်းၵွၼ်ႇယဝ်ႉ။ ဝၼ်းထီႉ 6 လုၵ်ႈလိူၼ်ၸုၼ်ႇ 1996 မိူဝ်ႈၼၼ်ႉ မုၵ်ႉၸုမ်းငမ်းယဵၼ်ၸိုင်ႈတႆး Shan State Peace Council SSPC လႄႈ ငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး SNLD ႁူမ်ႈမိုဝ်းၵၼ်ၵေႃႇတင်ႈမႃး ၵေႃႇႁူမ်ႈသၢင်ႈၸိုင်ႈတႆး Shan State Joint Action Committee SSJAC ႁၼ်တေႃႇမိူဝ်ႈၼႆႉ တိုၵ်ႉၶွတ်ႇၽၼ်းပၼ်ၵႅၼ်ႇၵၼ်ယူႇ။ ၵူၺ်းၵႃႈ SSJAC ၼၼ်ႉ ၶိုပ်ႈၼႃႈၶိုၼ်ႈယႂ်ႇမႃးတၢၼ်ႇလႂ် ၸွင်ႇယုၵ်ႉယၢင်ႈၶိုၼ်ႈၼႃႈမႃးၸမ်ထိုင် တႃႈယိူင်းတႃႈမုင်ႈမၼ်းယဝ်ႉႁိုဝ်ၼႆ ပေႃးထၢမ်သိုဝ်ႈတိုဝ်ႉၸၼ်း ယူႇတေဢမ်ႇၶႂ်ႈတွပ်ႇၵၼ်ႁိုဝ်။ ယွၼ်ႉတွၼ်းဢၼ်ဝႃႈၼႆႉ ပဵၼ်မီးဝႆႉတႃႇၵူႈပိူင်လႄႈ လီႁိုဝ်ၸႃႉၼၼ်ႉ ၸီႉၸမ်ႈယိုၼ်ႈထဵင်တေႃႇၵၼ် ငၢႆႈငႅမ်ႈၼႃႇ။ ၵူၺ်းၵႃႈ ပေႃးဢမ်ႇဢဝ်ၼမ်ႉလၢႆးတႃးယႃမူၼ်ႇသေ ထတ်းၶိုၼ်းတူဝ်ၵဝ်ႇတႄႉ ၸၢင်ႈႁႃႁၼ်လႆႈ ငိူၼ်ႈငဝ်ႈလီၸႃႉမၼ်းတႄႉယူႇ။ ပီ 1996 97 မိူဝ်ႈၼၼ်ႉၼႆႉ ငဝ်းလၢႆးႁုၵ်ႉႁၢႆႉၼႃႇ တႃႇၸၢဝ်းတႆးမိူင်းတႆးလႄႈ ထိုင်တီႈပေႃးမီးၽဵင်းၵႂၢမ်းႁွင်ႉမၢၵ်ႇဝႃႈ ပီငရၢႆးလူင်ၼႆယဝ်ႉ။ ၼႂ်းပီ 1996 ၼၼ်ႉ ပႃႇတီႇပၢႆးမိူင်းတႆး SNLD ၺႃးမိပ်ႇငႅၼ်းႁႂ်ႈယွမ်းႁပ်ႉမူႇပိူင် 104 ၶေႃႈ ဢၼ်ၸုမ်းသိုၵ်း နအဖ ယူႇၽၢႆႇလဵဝ် တမ်းဝၢင်းဝႆႉထႃႈ။ ယွၼ်ႉပႃႇတီႇ SNLD ဢမ်ႇယွမ်းႁပ်ႉသေ ထဵင်ၶိုၼ်းလႄႈ ၸုမ်းသိုၵ်းၸႃႉၸႂ်ၼႃႇ ပေႃးၵိုတ်းယင်ႉပႅတ်ႈ ပၢင်တုမ်လူင်ၶိူဝ်းမိူင်း ဢမျိုးသားညီလာခံ ၶဝ်ယဝ်ႉ။ ပီ 1996 လိူၼ်မၢတ်ႉၶျ် 15 ဝၼ်း တၢမ်တူဝ်ၶုၼ်ထုၼ်းဢူး ယူႇတီႈၸုမ်းၽူႈတၢင်တူဝ် ဢၼ်ထုၵ်ႇလိူၵ်ႈတင်ႈသေ တႅမ်ႈတၢင်ႇထိုင်တီႈႁူဝ်ပဝ်ႈၵေႃႇမတီႇပွင်ၵၢၼ် ဢမျိုးသားညီလာခံ ၼၼ်ႉဝႃႈ လုၵ်ႈတပ်ႉဢၼ်လုၵ်ႉတီႈၸွမ်ပွင်ၵၢၼ်သိုၵ်း ယိုၼ်ႈသူင်ႇၸိုဝ်ႈသဵင်မႃးၼၼ်ႉ မီးသုၼ်ႇလူင်းလိူၵ်ႈတင်ႈ မိူၼ်ပိူၼ်ႈတင်းလၢႆယူႇ။ ၼိုင်ႈ ပေႃးလႆႈထုၵ်ႇလိူၵ်ႈတင်ႈၸိုင် တေလႆႈႁဵတ်းၽူႈတႅၼ်းၽွင်း။ သွင် ပေႃးဢမ်ႇလႆႈထုၵ်ႇလိူၵ်ႈတင်ႈၸိုင် မီးသုၼ်ႇႁၢပ်ႇၵၢၼ်ၶိုၼ်းတီႈတပ်ႉ လူၺ်ႈတၼ်းႁဵင်းပိူင်ၵဝ်ႇၼၼ်ႉယူႇ။ သၢမ် လုမ်းတႅၼ်းၽွင်းၼႆႉ တေလႆႈၶွတ်ႇၽွတ်ႈလူၺ်ႈၽူႈတႅၼ်းၽွင်းၵူၼ်းမိူင်း ဢၼ်လႆႈထုၵ်ႇလိူၵ်ႈတင်ႈၼၼ်ႉၵူၺ်းၼႆယဝ်ႉ။ လၢတ်ႈသိုဝ်ႈၵေႃႈ SNLD ဢမ်ႇယွမ်းႁပ်ႉလုၵ်ႈသိုၵ်းၶဝ် ဢၼ်ဢမ်ႇလူင်းလိူၵ်ႈတင်ႈသေ ၵျွၵ်းၶဝ်ႈမႃးပဵၼ်ၽူႈတႅၼ်းၽွင်း တႃႇ 25% ၼၼ်ႉယဝ်ႉ။ လိူဝ်ၼၼ်ႉၸမ်ႉ ၵဵဝ်ႇၵပ်းလွင်ႈၶဝ်မၵ်းမၼ်ႈဝႃႈ ပလွင် ထၼု ဝႃႉ ၶႄႇ ၵူဝ်းၵၢင်ႉ တွင်ႇသူႇ ပဢူဝ်း ၸိူဝ်းၼႆႉ ပဵၼ်ၸိူဝ်ႉၸၢတ်ႈတႆးၼႆ ၸွင်ႇၸႂ်ႈဢမ်ႇၸႂ်ႈၼႆ ထၢမ်ထိုင်ၶဝ် ၶဝ်တွပ်ႇဝႃႈၸႂ်ႈယူႇ။ ၸၢဝ်းၶိူဝ်းဢၼ်မီးမိူင်းယဝ်ႉ တေဢမ်ႇပၼ်ၼႃႈတီႈၽွင်းငမ်းႁင်းၶေႃၼႆ ၸွင်ႇမၵ်းတတ်းဝႆႉ။ ၶဝ်တွပ်ႇဝႃႈ မၵ်းတတ်းဝႆႉယူႇ။ ပေႃးၼႆ ပလွင် ထၼု ဝႃႉ ၶႄႇ ၵူဝ်းၵၢင်ႉ တွင်ႇသူႇ ပဢူဝ်း ၶဝ်ပဵၼ်ၸၢဝ်းတႆးယဝ်ႉလႄႈ ၶဝ်မီးမိူင်းယဝ်ႉလူး ၵွပ်ႈသင်လႆႈပၼ်ၶဝ်ၼႃႈတီႈၽွင်းငမ်းႁင်းၶေႃ။ ၵွပ်ႈသင်တႆးလႅင်သမ်ႉသူဢမ်ႇပၼ်။ ၽိူဝ်ႇထၢမ်ၸိူင်ႉၼႆ ဢမ်ႇၸၢင်ႈတွပ်ႇၵႄႈလႄႈ ထိုင်တီႈလႆႈၵိုတ်းယင်ႉပၢင်ၵုမ်ပႅတ်ႈ မိူဝ်ႈလိူၼ်မၢတ်ႉၶျ် 30 ဝၼ်းၼၼ်ႉယူႇယဝ်ႉ။ ၸဵမ်မိူဝ်ႈၼၼ်ႉမႃး ၸုမ်းသိုၵ်း နအဖ မူမ်ႈၸႂ်မၢႆၸႂ်တေႃႇ SNLD မႃးၼႆ ၸိူဝ်းပၵ်းၸႂ်ၼိူဝ်ပိုၼ်းၵၢၼ်မိူင်း တေပွင်ႇၸႂ်ၵၼ်ယူႇ။ ပေႃးဝႃႈပၢင်ၵုမ်ၶိူဝ်းမိူင်းၶဝ် ၵိုတ်းယင်ႉၵႂႃႇၵေႃႈ ၶႅၼ်းႁေ 2 လိူၼ် SNLD လႄႈ SSPC မုၵ်ႉၸုမ်းငမ်းယဵၼ်ၸိုင်ႈတႆး ထူပ်းၵၼ်တီႈမၼ်းတလေးသေ ၶွတ်ႇၽွတ်ႈ ၵေႃႇၵပ်းသၢၼ်ၸိုင်ႈတႆး Shan State Coordination Committee SSCC မိူဝ်ႈၸုၼ်ႇ 6 ဝၼ်း။ ပီ 1998 ၸင်ႇၶိုၼ်းလၢႆႈပဵၼ် ၵေႃႇႁူမ်ႈသၢင်ႈၸိုင်ႈတႆး SSJAC။ SSPC ၼႆႉ လုၵ်ႉတီႈတပ်ႉသိုၵ်းၸိုင်ႈတႆး Shan State Army SSA လႄႈ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး Shan State National Army SSNA ႁူမ်ႈတင်ႈမႃး မိူဝ်ႈ 1996 ၸၼ်ႇၼဝႃႇရီႇ 23 ဝၼ်း။ မိူဝ်ႈတႄႇတႄႉဝႃႈ မုၵ်ႉၸုမ်းၵေႃႇသၢင်ႈငမ်းယဵၼ်ၸိုင်ႈတႆး Shan State Peacekeeping Committee ဝၢႆးလင်ၸင်ႇလၢႆႈပဵၼ် SSPC မုၵ်ႉၸုမ်းငမ်းယဵၼ်ၸိုင်ႈတႆး။ ၵမ်းၼႆႉ ၵွၼ်ႇပႆႇပဵၼ်မႃး SSNA ၼၼ်ႉ ငဝ်းလၢႆးပဵၼ်ၸိူင်ႉႁိုဝ်ၼႆ မိူဝ်ႈၸုၼ်ႇ 6 ဝၼ်း ပီ 1995 ၸဝ်ႈၵၢၼ်းယွတ်ႈ ဢွၼ်ဢဝ်လုၵ်ႈတပ်ႉ 2000 ပၢႆ ၽၢတ်ႇဢွၵ်ႇတပ်ႉသိုၵ်းမိူင်းတႆး ဢၼ်ၸဝ်ႈၶုၼ်သႃႇဢွၼ်ႁူဝ်ၼၼ်ႉသေ ၸင်ႇမႃးတင်ႈပဵၼ်တပ်ႉႁင်းၶေႃ မိူဝ်ႈၸုၼ်ႇ 11 ဝၼ်း။ ၽိူဝ်ႇယဵပ်ႇၶဝ်ႈမႃး ပီ 1996 ၸၼ်ႇၼဝႃႇရီႇ 5 ဝၼ်း တပ်ႉသိုၵ်းမိူင်းတႆး MTA တႄႇဝၢင်းၶိူင်ႈတီႈလွႆလၢင်း၊ ၸၼ်ႇၼဝႃႇရီႇ 7 ဝၼ်း ဝၢင်းၶိူင်ႈတီႈႁူဝ်မိူင်း၊ ၸၼ်ႇၼဝႃႇရီႇ 27 ဝၼ်း ၸဝ်ႈယွတ်ႈသိုၵ်း ဢွၼ်ဢဝ်လုၵ်ႈတပ်ႉ ၸိူဝ်းဢမ်ႇယွမ်းဝၢင်းၶိူင်ႈၼၼ်ႉ ၶၢမ်ႈၶူင်းမႃးတၢင်းမိူင်းတႆးပွတ်းၵၢင် မႃးတင်ႈပဵၼ်တပ်ႉသိုၵ်းၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆး SURA မိူဝ်ႈဢေႇပရႄႇ 25 ပီ 1996။ ဝၢႆးၼၼ်ႉ ၸဝ်ႈယွတ်ႈသိုၵ်း ၶိုၼ်ႈၵႂႃႇထိုင်သႅင်ၵႅဝ်ႉ ငဝ်ႈငုၼ်းတပ်ႉသိုၵ်းၸိုင်ႈတႆး ဢၼ်ၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈ မိူဝ်ႈ 1989 ၼၼ်ႉသေ တပ်ႉသိုၵ်းတႆးသၢမ်ၸုမ်း SSA၊ SSNA လႄႈ SURA ၶိုင်ႁူမ်ႈမိုဝ်းပဵၼ်မုၵ်ႉလဵဝ်ၸုမ်းလဵဝ်ယူႇယဝ်ႉ။ ပီ 1996 သႅပ်ႇထႅမ်ႇပႃႇ 13 ဝၼ်း ၸွမ်ႁၢၼ်ၸၢႆးၼွင်ႉ ႁူဝ်ပဝ်ႈလူင် SSA၊ ၸဝ်ႈသိုၵ်းလူင်ၸၢႆးၵၢၼ်းယွတ်ႈ ၽူႈပွင်ၵၢၼ်ၵူႈလွင်ႈလွင်ႈ SSNA၊ ၸဝ်ႈသိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈ SURA တူၵ်းလူင်းၵၼ်ၽွမ်ႉႁူမ်ႈပဵၼ်မုၵ်ႉၸုမ်းဢၼ်လဵဝ် ႁွင်ႉၸိုဝ်ႈဝႃႈ Shan State National Organization SSNO လႄႈ တပ်ႉသိုၵ်းၸိုင်ႈတႆး SSA ၼႆယဝ်ႉ။ ၵူၺ်းၵႃႈ လွင်ႈၽွမ်ႉႁူမ်ႈတႆးသၢမ်တပ်ႉ ၶွၼ်ႈပဵၼ်ဢၼ်လဵဝ်ၵၼ်ၼႆႉ ဢမ်ႇတၼ်းမၼ်ႈၸႄႇယိုၼ်းႁိုင် ယွၼ်ႉပိူဝ်ႈၽၢႆႇသိုၵ်းမၢၼ်ႈ ဢမ်ႇယွမ်းႁပ်ႉလႃးလႃးသေ ၵႅတ်ႇဝႅတ်ႉလွမ်ႉတိုၵ်း ၸုမ်းၸဝ်ႈယွတ်ႈသိုၵ်းၵူၺ်းဢမ်ႇၵႃး ၸႂ်ႉပႃးလၢႆးတၢင်းတႅပ်းသီတႅပ်းလႄႈ ထိုင်တီႈၵူၼ်းမိူင်းတႆးပွတ်းၵၢင် ပႃးၸဵမ်ပွတ်းၸၢၼ်း လႆႈၽူင်ႉၽၢတ်ႇပၢႆႈၼီ လႆႈပွႆႇဝၢၼ်ႈသူၼ်ႁိူၼ်းယေး လူႉၵွႆလႅဝ်ႁႃမႃးယဝ်ႉ။ ပိူင်ပဵၼ်လၢတ်ႈမႃးၸိူဝ်းၼႆႉ ႁူမ်ႈဝႃႈမီးမႃး 30 ပီ မိူဝ်ႈၼႆႉဝၼ်းၼႆႉယဝ်ႉၵေႃႈယႃႇ တႃႇတပ်ႉသိုၵ်းတႆး တေၶွၼ်ႈတေႁူမ်ႈၵၼ်၊ တႃႇၸုမ်းၸၢဝ်းၽၢႆႇမိူင်းၽၢႆႇသိုၵ်း တေၶွၼ်ႈတေတုမ်ၵၼ်၊ တႃႇဢွၼ်ဢဝ်ၸုမ်းတူင်ႇဝူင်းၵူၼ်းလၢႆလၢႆယၢင်ႇ တေၶွၼ်ႈတေႁူမ်ႈၵၼ်ၸိူဝ်းၼႆႉ တေႃႇဝၼ်းမိူဝ်ႈလဵဝ် ပႆႇပႃႈႁၼ်တူဝ်ႁၼ်ႁၢင်ႈ တႅၵ်ႇလႅင်းၸိုၼ်ႈၸၢင်ႇ ပေႃးဝႃႈၼႆ တေဢမ်ႇၽိတ်း။ တေႃႇထိုင်မိူဝ်ႈၼႆႉဝၼ်းၼႆႉ ၸုမ်းလႂ်ၵေႃႈဝႃႈ တေတင်ႈမိူင်းႁူမ်ႈတုမ်ၾႅတ်ႇတရႄႇယူႇမႅၵ်ႈမႅၵ်ႈ။ ၵူၺ်းၵႃႈ ၸိူင်ႉၼင်ႇရၶႅင်ႇလႄႈဝႃႉၶဝ်ၼၼ်ႉ ၸွမ်းၼင်ႇၶဝ်ပေႉတူဝ် ၸွမ်းၼင်ႇၶဝ်တိုၵ်းပေႉဝႆႉလႄႈ ၶေႃႈၵႂၢမ်းၾႅတ်ႇတရႄႇၼၼ်ႉ ဢမ်ႇဢွၵ်ႇၵုင်ႇသူပ်းလႃးလႃး။ ယႃႇၽူမ်ႈဝႃႈ ၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉတၢင်ႇၸႄႈတၢင်ႇမိူင်းၵွၼ်ႇ။ တေႃႈၼင်ႇၸၢဝ်းၶိူဝ်းဢွၼ်ႇဢိတ်း ဢၼ်ယူႇၵႃႈၵိၼ်ၸမ်ႁဝ်းမႃး ၸိူင်ႉၼင်ႇ ပလွင်ႈ ပဢူဝ်း ၶႄႇ ၵူဝ်းၵၢင်ႉ ၸွင်ႇၶဝ်တူၵ်းထိုင်လွင်ႈပိူင်ၾႅတ်ႇတရႄႇယဝ်ႉႁိုဝ်။ ၽႂ်ဢမ်ႇၽႂ်ၵေႃႈ ဢၢၼ်းသၢင်ႈမိူင်းလွတ်ႈလႅဝ်းသဝ်းၶေႃႁင်းၶဝ်ယူႇၼႆ ဢမ်ႇတူၺ်းၵေႃႈတေႁၼ် ဢမ်ႇထွမ်ႇၵေႃႈတေငိၼ်းယူႇလႄႈ ယူႇတီႈၸိူဝ်ႉၸၢတ်ႈၶိူဝ်းတႆးလူင်ႁဝ်း တေႁဵတ်းႁိုဝ်ၶိုင်ႁႃၶဝ်ႈၸူးၵၼ် ႁူမ်ႈပွင်သၢင်ႈႁႂ်ႈၶိုတ်းတၼ်းငဝ်းလၢႆးဢၼ်ဝႃႈၼၼ်ႉ လုၵ်ႉတီႈပီငရၢႆးၶွပ်ႈတဵမ် 30 ၶူပ်ႇသေ ယွၼ်းတၵ်ႉတိူၼ်မႃးၼင်ႇၼႆယူႇဢေႃႈ။